ၵူၼ်းႁၢင်ႈလီၵိၼ်မႃးမႃႉ ၵူၼ်းႁၢင်ႈၸႃႉၵိၼ်ၶဝ်ႈသွႆးဢေႃႈတေႃႇ။ ဝၢင်ႇဝႃႈဝၢင်ႇမႃး ၶဝ်ႈသွႆးဢေႃႈတေႃႇၼႆႉ ဝၢင်ႇဝႃႈဝၢင်ႇၼႆႉ။ ႁိူဝ်ႉ ဢၢႆႈသလူႇမႃးႁဵတ်းသင်တၢႆ မၼ်းတီႈထိုင်ၼႃႇၼႆႉ။ ႁိူၺ်း။ ဢီႈသင်မိူဝ်ႈဢၼ်ၼႆႉ တူဝ်တူၵ်းၸႂ်မူတ်းဢႃႈ။ မၼ်းမႃးသင်တီႈၼႆႈၼႄႇ။ ႁိူၺ်း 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 ယႃႇလၢတ်ႈဝႃႈ မႂ်းတေမႃးႁိမ်ၵိၼ်ၶဝ်ႈသွႆးတေႃႇဝႆႉ။ ၵေႃႈမႃးၶႂ်ႈၵိၼ် ၵိၼ်ၵွၼ်ႇၼႆ သပႃႇၵႅတ်ႉတီႇမၼ်းၼႃႇ။ ႁႃး ဢီႈသင် သပႃႇၵႅတ်ႉတီႇ။ မႂ်းဢမ်ႇႁူႉၸၵ်းႁႃႉ သပႃႇၵႅတ်ႉတီႇ။ ႁူႉၸၵ်းမႂ်း ဢီႈသင်ႁူႉ သပႃႇၵႅတ်ႉတီႇ။ မၼ်းပဵၼ်ၵႂၢမ်းၽရင်ႇဢိူဝ်ႈ။ ၵႂၢမ်းတႆးလူး ပိူၼ်ႈႁွင်ႉဝႃႈႁိုဝ်လႃႇ။ ၶဝ်ႈသွႆးၵူဝ်ႇ။ ႁိုမ် ၵႃႈၼႆႉ။ ဢိူဝ်ႈ။ လၢတ်ႈၶဝ်ႈသွႆးၵူဝ်ႇၼႆၵေႃႈ ယႃႇမႃးလၢတ်ႈသပူင်းၵႅတ်ႉတူႇ သပူင်းၵႅတ်ႉတီႇ။ ဢူဝ်း ၵဝ်ၶႂ်ႈယွင်ႈတၢႆဝႆႉလႄႈ မိူဝ်ႈၼႆႉ။ မႂ်းယႃႇလၢတ်ႈၼမ် ၶႅၼ်းလိူဝ်ၶဝ်ႈသွႆးဢေႃႈတေႃႇမႂ်း။ ႁိူၺ်း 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 ဢၼ်ၼႆႉၼႆႉ ပိူၼ်ႈမီးလၢႆၸိုဝ်ႈဢၢႆႈ။ မီးယၢင်ႇၽွင်ႈလႃႇ။ ၼိုင်ႈ ၶဝ်ႈသွႆးဢေႃႈတေႃႇ။ သွင် မႃးမႃႉ ပိူၼ်ႈၶႂ်ႈႁွင်ႉလီဢိတ်းၵေႃႈ ၶဝ်ႈသွႆးထုင်။ ၶဝ်ႈသွႆးထုင်။ ဢိူဝ်ႈ ဢိူဝ်ႈ ၸိမ်းတူၺ်းလႄႈ။ ႁမ်ႉၶႂ်ႈဝၢင်ႇဝႃႈဝၢင်ႇဝႃႈမႂ်း။